ဝႃႈၵၼ်တေႃႇ တူၺ်းပိုၼ်းၸွမ်းၵၼ် ယူႇယူႇၵုမ်ႇဢိူဝ်ႈ ၵႅၼ်ႇၼမ်လၢႆသေ တႃႇၸႂ်လႆႈတၢင်းၶွႆႈယူႇ မီးၵေႃႉလဵဝ်ၵူၺ်း ယူႇၵႂႃႇယူႇမႃး ဢိူဝ်ႈၵေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၸၢႆးသႅၼ်ၸွမ်ၾႃႉၼႆႉၵေႃႈ တေလႆႈဝႃႈ ႁွတ်ႈထိုင်မႃးတီႈဝဵင်းၵဵင်းမႆႇၶႃႈ။ ၼႂ်းတိုဝ်ႉတၢင်းၼႆႉၼႆႉၵေႃႈ လႆႈႁွတ်ႈထိုင်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၼႆႉၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေမႃးႁပ်ႉတွၼ်ႈ ပီႈၸၢႆးသႅၼ်ၸွမ်ၾႃႉႁဝ်းၶႃႈ ၶဝ်ႈမႃးၼႂ်းတွၼ်ႈလၢႆးၵၢၼ်ႁဝ်းၶႃႈသေ ႁဝ်းၶႃႈတေတွင်ႈထၢမ်ဝႃႈ ၶၢဝ်းတၢင်းပီႈၸၢႆးသႅၼ်ၸွမ်ၾႃႉႁဝ်းၶႃႈၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ ၵေႃႈယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၸၢႆးသႅၼ်ၸွမ်ၾႃႉႁဝ်းၶႃႈၼေႃႈ။ ႁွတ်ႈထိုင်တီႈဝဵင်းၵဵင်းမႆႇသေၵေႃႈ မႃးဢႅဝ်ႇမႃးယဵမ်ႈႁဝ်းၶႃႈ ဢေႃႈၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၼႆၶႃႈၼေႃႈ။ ဢေႃႈၶႃႈ ၸူမ်းၼင်ႇၵၼ်ၼႃႇၶႃႈ။ ဢေႃႈၶႃႈ ဢေႃႈၶႃႈ ပီႈၸၢႆးသႅၼ်ၸွမ်ၾႃႉႁဝ်းၶႃႈ ၶၢဝ်းတၢင်းဢၼ်ႁွတ်ႈၽႅဝ်ၵဵင်းမႆႇၼႆႉ ပွၵ်ႈၵမ်းၼႆႉၼႆႉ တေလႆႈဝႃႈပဵၼ်ၶၢဝ်းတၢင်းသင်ၶႃႈၼေႃႈ။ ဢေႃႈၶႃႈ ပွၵ်ႈၼႆႉမႃးၼႆႉ ၶႃႈတေမႃးႁွင်ႉၵႂၢမ်း ဝၼ်းဢွၵ်ႇဝႃႇၼႆႉၶႃႈၼေႃႈ။ ႁဝ်းဝႃႈၼႃႇ ပွႆးဢွၵ်ႇဝႃႇၵေႃႈ ဝႃႈလႆႈၶႃႈၼႃႇၼေႃႈ။ မၼ်းၼေႃႈ ဢေႃႈၶႃႈ ၸမ်ဝၼ်းဢွၵ်ႇဝႃႇၼႆႉၼႆႉ ဝၼ်းထီႉ 9 ၶႃႈၼေႃႈ။ ဝၼ်းထီႉ 9 ဝၼ်းထီႉ 9 လိူၼ် 10 ၼႆႉၶႃႈၼႃႇၼေႃႈ။ ၼႂ်းလိူၼ်ၼႆႉ ဝၼ်းထီႉ 9 တေမႃးႁွင်ႉၵႂၢမ်းၼႆႉ ၸင်ႇလႆႈႁွတ်ႈၽႅဝ်မႃးၶႃႈ။ ဢေႃႈ ၶႃႈၵေႃႈ ဢမ်ႇလႆႈႁွတ်ႈဝႃႈထိုင်ႁိုင်ဢေႃႈ။ ၸဵမ်မိူဝ်ႈပဵၼ်ၶူဝ်ႇဝိတ်ႉႁႄႉၼႃႇၶႃႈၼေႃႈ။ ဢေႃႈၶႃႈ ဢမ်ႇလႆႈႁွတ်ႈထိုင်မႃးႁိုင်ဢေႃႈ။ ဢေႃႈၶႃႈ တေယူႇၵဵင်းမႆႇ ၶၢဝ်းတၢင်းလၢႆဝၼ်းၶႃႈ မွၵ်ႈလၢႆဝၼ်းၶႃႈ။ တေယူႇတႄႉ မွၵ်ႈ 7-8 ဝၼ်းၶႃႈၼေႃႈ။ ဢေႃႈ ဢမ်ႇႁူႉၶႃႈၼေႃႈ ပေႃးဝႃႈ ၶၢဝ်းတၢင်းမၼ်း တေလႆႈသိုပ်ႇတၢင်းလႂ်ၵေႃႈ ပႆႇႁူႉၶႃႈၼႃႇၼေႃႈ။ ပေႃးဝႃႈ ဢေႃႈၶႃႈ ယူႇတႄႉ 7-8 ဝၼ်း 10 ဝၼ်း ၸိူင်ႉၼႆၶႃႈယူႇၼေႃႈ။ ဢေႃႈၶႃႈ ၶႃႈ တေလႆႈဝႃႈမႃးႁွင်ႉၽဵင်းၵႂၢမ်း ၼႂ်းတိုဝ်ႉတၢင်းဝၼ်းဢွၵ်ႇဝႃႇ ဢေႃႈၶႃႈ ၼႆၶႃႈၼေႃႈ။ ဢေႃႈၶႃႈ ဢေႃႈ ၶႃႈ ဢေႃႈၶႃႈ ဢၼ်ၼႆႉတေႁွင်ႉတီႈလႂ်ၶႃႈၼၼ်ႉ။ ႁွင်ႉယၢင်ႇၶႃႈဝႃႈ ဢၼ်မီႇၶဵဝ်တီႈမႄႈၸူႉၼႆၶႃႈ။ ဢေႃႈ ဢေႃႈ တီႈ ဢေႃႈၶႃႈ ပဵၼ် ၶႃႈ သူၼ် ပဵၼ်လၢၼ်ႉဢႃႁၢၼ်တီႈမီႇၶဵဝ်ၼႆၶႃႈ။ ဢေႃႈ ဢေႃႈၶႃႈ တေႁွင်ႉတႃႇလၢႆဝၼ်းၶႃႈ။ တေႁွင်ႉတႄႉ ၶဝ်ဝႃႈတႄႉ မႃးႁွင်ႉဝၼ်းထီႉ 9 ၶႃႈၼႃႇၼေႃႈ။ သင်ဝႃႈတီႈႁၢင်ႈၼႆ တူၺ်းငဝ်းလၢႆးမၼ်း ပေႃးဝႃႈတီႈႁၢင်ႈၼႆၵေႃႈ ဝၼ်းထီႉ 10 ၵေႃႈ တေပဵၼ်ယူႇယူဝ်ႉၼႆ ဝႃႈၸိူင်ႉၼၼ်ၶႃႈၼႃႇၼေႃႈ။ ဢေႃႈ ဢဝ်တူၺ်းဝၼ်းထီႉ 9 ႁႄႉ ၶႃႈ ၶႃႈၼႃႇၼေႃႈ။ ဢေႃႈ ၶႃႈ ဝၼ်းထီႉ 9 ၼႆႉ တေႁွင်ႉလၢႆမူင်းၶႃႈၼေႃႈ ပဵၼ်ၵၢင်ၶမ်ႈၶႃႈ။ ဝၼ်းထီႉ 9 ၼႆႉ ႁဝ်းတေတႄႇ ဢၼ်တီႈႁၢင်ႈၼႆ ယၢမ်း 8 မူင်း ၸိူင်ႉၼႆၶႃႈၼႃႇၼေႃႈ။ ဢေႃႈ တႄႇယၢမ်း 8 မူင်း ႁဝ်းဝႃႈ တေမီး ၸုမ်းလုၵ်ႈဢွၼ်ႇၶဝ် လဵၼ်ႈႁႄႉ ဢေႃႈ ယဝ်ႉၵေႃႈ သမ်ႉတေမီးၶႃႈႁႄႉ ဢၼ်ၸိူင်ႉၽူႈႁွင်ႉၵႂၢမ်းတၢင်ႇၸိူဝ်ႉၸိူဝ်းၼၼ်ႉၶႃႈၼႃႇၼေႃႈ။ ဢေႃႈ ႁဝ်းဝႃႈ တေတူဝ်ႇထိုင်မွၵ်ႈ 12 မူင်း ၸိူင်ႉၼႆၶႃႈယူႇ။ ဢေႃႈ ၶႃႈ တေလႆႈဝႃႈ ၶၢဝ်းတၢင်းပွၵ်ႈၵမ်းၼႆႉၼႆႉ ပီႈၸၢႆးသႅၼ်ၸွမ်ၾႃႉႁဝ်းၶႃႈ မႃးၵေႃႉလဵဝ်ၶႃႈ ဢမ်ႇၼၼ်ၵေႃႈ လၢႆၵေႃႉၶႃႈ။ ၶႃႈလုၵ်ႉတီႈတၢင်းမိူင်းတႆးမႃးၼႆႉ ၵေႃႉလဵဝ်ၶႃႈ။ ဢေႃႈ ၶႃႈ ဢေႃႈ ၶႃႈ ယဝ်ႉၵေႃႈ မႃးတီႈၼႆႈ သမ်ႉတေမီးထႅင်ႈၸုမ်းဢၼ်တီႈဢၼ်ၼႆႉ ၶဝ်သႂ်ႇၸိုဝ်ႈဝႃႈ ၸုမ်းဝူင်းႁဝ်းၼႆၶႃႈ။ ဢေႃႈ ဝူင်းႁဝ်းၼႆၼေႃႈ တေမူၼ်ႈၸႂ်ၸွမ်းၵၼ်။ ဢေႃႈ ၶႃႈ ဢေႃႈ ၶႃႈ ဢေႃႈ ၶႃႈ သိုပ်ႇသေမူၼ်ႈၸႂ် ၽဵင်းၵႂၢမ်းၼႂ်းဝၼ်းဢွၵ်ႇဝႃႇယဝ်ႉၼႆ ယဝ်ႉၵေႃႈ မီးၽႅၼ်ၵၢၼ်တေၵႂႃႇတီႈလႂ် ၸိူင်ႉႁိုဝ်ၽွင်ႈၶႃႈ။ ပေႃးယဝ်ႉၵေႃႈ တေလႄႇတီႈ ၼႂ်းၵဵင်းမႆႇၼႆႉၵၼ်ၼေႃႈ။ ဢေႃႈ ဢဝ်ဝႃႈ ၸိူဝ်းႁဝ်း ၵႂႃႇဝႆႈၽြႃးဢၼ်သင် ၸိူဝ်း ဢေႃႈ ၶႃႈ ဢၼ်တေလႄႇၵေႃႈ ဝႃႈဢမ်ႇလႆႈၵေႃႈ ၶႂ်ႈၵႂႃႇၼႂ်းမိူင်းၵွၵ်ႇၵေႃႈ ဝႃႈဢမ်ႇလႆႈၶႃႈၼႃႇၼေႃႈ။ ဢေႃႈ တေၶႃႈ ၸၢင်ႈၽႅဝ် ၵူၺ်းဝီႇသႃႇ ဢၼ်ႁိူဝ်းမိၼ်တႄႉၶႃႈ ဝႆႉတေႃႇထိုင်ဝၼ်းထီႉ 15 ၶႃႈၼႃႇၼေႃႈ။ ပေႃးၼႃႇ ဢၼ်ငဝ်းလၢႆးမၼ်း ပေႃးသင်ဝႃႈ လႄႇယဝ်ႉၸဝ်ႉၼႆၵေႃႈ ၶိုၼ်းမႄးပိၼ်ႇမႂ်ႇႁိူဝ်းမိၼ်ႁဝ်း ထႅင်ႈမႃးႁူဝ်ၼႃႈၶႃႈၼႃႇၼေႃႈ။ သင်ဝႃႈလၢၼ်ႉဢွၵ်ႇၵႂႃႇ လၢၼ်ႉဢွၵ်ႇၼႆၵေႃႈ ၶိုၼ်းမႄးပိၼ်ႇမႂ်ႇႁိူဝ်းမိၼ်ႁဝ်း ၸိူင်ႉၼၼ်ၶႃႈၼႃႇၼေႃႈ။ ဢဝ်ငဝ်းလၢႆးမၼ်းဝႃႈၶႃႈ။ ဢေႃႈ ၶႃႈ ၶႃႈ ဢၼ်ၽဵင်းၵႂၢမ်းဢၼ်ႁၢင်ႈႁႅၼ်းတီႈတေမႃးႁွင်ႉၼႆႉၶႃႈ လူဝ်ႇပဵၼ်ၽဵင်းၵႂၢမ်းသင်လၢႆၶႃႈၼေႃႈ။ ဢေႃႈ ၶႃႈ ဝူၼ်ႉၼႆႉတႄႉ ဢၼ်ၽဵင်းၵႂၢမ်းဢၼ်ၶႃႈႁဝ်းတႅမ်ႈႁွင်ႉဝႆႉၵမ်ႈၼမ်ၶႃႈၼႃႇၼေႃႈ။ ဢဝ်ဝႃႈဢၼ်ၼၼ်ႉ မၼ်းတေပႃး ဢၼ်ၸိူဝ်းဢွၵ်ႇမႂ်ႇဝႆႉၵေႃႈမီး ဢၼ်ၸိူဝ်း ဢဝ်ဝႃႈ ၸိူဝ်း တေႃႈလဵဝ်ၼႆႉ ၵူၼ်းၼုမ်ႇၶဝ် တိုၵ်ႉၸႂ်တိုၼ်ႇတဵၼ်ႈၸွမ်း ဢၼ်ၽဵင်းၵႂၢမ်းမိူၼ်ၶႂ်ႈႁဝ်းႁၵ်ႉသိူဝ်ၸိူဝ်းၼႆႉ သမ်ႉထႅင်ႈ ဢၼ်ၽဵင်းၵႂၢမ်းရွၵ်ႉၸိူဝ်း ဢၼ်ၶႃႈဢွၵ်ႇဢၼ်မႂ်ႇႁႄႉႁႄႉ ယဝ်ႉၵေႃႈ တေႁၢင်ႈႁႅၼ်းဝႆႉ ဢၼ်ၽဵင်းမွင်ၸႂ်ၵေႃႈ တေမူၼ်ႈၸႂ်ပၼ်ၶႃႈၼႃႇၼေႃႈ။ ယဝ်ႉၵေႃႈ ဢၼ်ၸိူဝ်း ဢၼ်ၽဵင်းၵႂၢမ်းၸိူဝ်း ဢၼ် လိုဝ်းလင် ဢၼ်ၸိူဝ်းၼိူဝ်ၶဵင်ႇၸိူဝ်းၼႆႉၶႃႈၼႃႇၼေႃႈ။ ဢေႃႈ ၸိူဝ်းၵူၼ်းၼုမ်ႇၶဝ် ႁွင်ႉၸွမ်းၼမ်ၼၼ်ႉၶႃႈၼႃႇ။ ၶႃႈ တေလိူၵ်ႈၵႂၢမ်း ၽဵင်းၵႂၢမ်းၸိူဝ်းၼၼ်ႉႁွင်ႉၶႃႈ။ ဢေႃႈ ၶႃႈ ၶႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ဢၼ်ႁပ်ႉထွမ်ႇလႄႈ ပၼ်ႁႅင်းႁဝ်းၶႃႈယူႇၶႃႈလူးၼႆ ၶႂ်ႈမူၼ်ႈၵႂၢမ်း ၶႂ်ႈမူၼ်ႈၸႂ်ပၼ်ၽဵင်းၵႂၢမ်းသင်ၶႃႈ။ ဢေႃႈ ၶႃႈ တေႃႈလဵဝ်ၼႆႉ မၼ်းၵေႃႈၸမ်ၶၢဝ်းဢွၵ်ႇဝႃႇယဝ်ႉၼႆ တေဢဝ်တင်းၵႂၢမ်းမၼ်းႁွင်ႉၸိုဝ်ႈဝႃႈ ပိူၼ်ႈတၵ်းမၢဝ်ႇလူင်ယဝ်ႉၼႆ ဢေႃႈ ႁွင်ႉပၼ်ၵၼ်ၼေႃႈ။ ဢေႃႈ မူၼ်ႈၸႂ်ပၼ်ၶႃႈ။ ဢေႃႈ ၶႃႈ။ ၼုမ်ႇၼုမ်ႇမွၼ်ႇ ယႃႇပေထဵင်ၵႂၢမ်းၸႂ်ႁဝ်းၼႃႇ ဢွၵ်ႇဝႃႈပီၼႆႉ ၶႂ်ႈဢၢၼ်းၵူပ်ႉၵူႈ။ ၼုမ်ႇၼုမ်ႇမွၼ်ႇ ယွမ်းဢဝ်ၵႂၢမ်းၸႂ်ႁဝ်းၼႃႇ သင်ပႂ်ႉႁိုင်ၵေႃႈ ႁႃလႆႈယၢၼ်ၼိူဝ် ၶၢဝ်းတၢင်းႁၵ်ႉၶႃႈ ပႆမႃးပေႃးႁိုင် ဢွၵ်ႇဝႃႈပီလႂ် ပဵၼ်ၵႂႃႇပွႆးပိူၼ်ႈ မၢဝ်ႇလူင်ၼႆႉ လႆႈတၢင်းပိူၼ်ႈယွၵ်ႇၵူၺ်း။ ၼုမ်ႇၼုမ်ႇမွၼ်ႇ ယႃႇၸႂ်ၼမ်မွင်ၵေႃႈ ႁၵ်ႉထႅင်ႈ တႃႇတၢင်းႁၵ်ႉပီႈ ႁႂ်ႈပေႃးတမ်ၸႂ်။ ၼုမ်ႇၼုမ်ႇမွၼ်ႇ ယႃႇၶီၽွမ်ႉၸႂ်ဝႆႉလႄႈ လွင်ႈယၢၵ်ႈၽၢၼ်ပီႈႁႄႉၵင်ႈယူႇ။ တၢင်းႁၵ်ႉၸႂ်ၼႆႉ ဢမ်ႇမၢၼ်ႇယွမ်းၽႂ် ဢွၵ်ႇဝႃႈပီၼႆႉ ႁႂ်ႈပဵၼ်ပွႆးႁႃႈ မၢဝ်ႇလူင်ၼႆႉ ဢၼ်ၸိူဝ်းပိူၼ်ႈတၵ်း ႁႂ်ႈၶဝ်ပေႃးဢမ်ႇၼႆ။ ဢွၵ်ႇဝႃႈၵၼ်တေႃႇ တူၺ်းပိူၼ်ႈၸွမ်းၵၼ် ယူႇယူႇၵုမ်ႇဢိူၵ်ႇ ၵႅၼ်ႇၼမ်လၢႆသေ တႃႇၸႂ်လႆႈတၢင်းၶွႆႈယူႇ မီးၵေႃႉလဵဝ်ၵူၺ်း။ ယူႇၵႂႃႇယူႇမႃး ဢိူၺ်းၵေႃႉႁဝ်းၵေႃႈ ၽၢတ်ႇဢွၵ်ႇၵႂႃႇၸွမ်း ပၢႆးမၢၵ်ႈမီးၶဝ် ဢွၵ်ႇပႆတၢင်းမီးၵေႃႉလဵဝ်ၵူၺ်း။ ယႃႇပေထဵင်ၵႂၢမ်းၽွမ်ႉၸႂ်လႄႈ ၼွင်ႉႁၵ်ႉဢိူၺ်း။ ၼုမ်ႇၼုမ်ႇမွၼ်ႇ ယႃႇၸႂ်ၼမ်မွင်ၵေႃႈ ႁၵ်ႉၶႅင်ႇ တႃႇတၢင်းႁၵ်ႉပီႈ ႁႂ်ႈပေႃးတမ်ၸႂ်။ ၼုမ်ႇၼုမ်ႇမွၼ်ႇ ယႃႇၶီၽွမ်ႉၸႂ်ဝႆႉလႄႈ လွင်ႈယၢၵ်ႈၽၢၼ်ပီႈႁႄႉၵင်ႈယူႇ။ တၢင်းႁၵ်ႉၸႂ်ၼႆႉ ဢမ်ႇမၢၼ်ႇယွမ်းၽႂ် ဢွၵ်ႇဝႃႈပီၼႆႉ ႁႂ်ႈပဵၼ်ပွႆးႁႃႈ မၢဝ်ႇလူင်ၼႆႉ ဢၼ်ၸိူဝ်းပိူၼ်ႈတၵ်း ႁႂ်ႈၶဝ်ပေႃးဢမ်ႇၼႆ။ ဢွၵ်ႇဝႃႈၵၼ်တေႃႇ တူၺ်းပိူၼ်ႈၸွမ်းၵၼ် ယူႇယူႇၵုမ်ႇဢိူၵ်ႇ ၵႅၼ်ႇၼမ်လၢႆသေ တႃႇၸႂ်လႆႈတၢင်းၶွႆႈယူႇ မီးၵေႃႉလဵဝ်ၵူၺ်း။ ယူႇၵႂႃႇယူႇမႃး ဢိူၺ်းၵေႃႉႁဝ်းၵေႃႈ ၽၢတ်ႇဢွၵ်ႇၵႂႃႇၸွမ်း ပၢႆးမၢၵ်ႈမီးၶဝ် ဢွၵ်ႇပႆတၢင်းမီးၵေႃႉလဵဝ်ၵူၺ်း။ ယႃႇပေထဵင်ၵႂၢမ်းၽွမ်ႉၸႂ်လႄႈ ၼွင်ႉႁၵ်ႉဢိူၺ်း။ ဢွၵ်ႇဝႃႈၵၼ်တေႃႇ တူၺ်းပိူၼ်ႈၸွမ်းၵၼ် ယူႇယူႇၵုမ်ႇဢိူၵ်ႇ ၵႅၼ်ႇၼမ်လၢႆသေ တႃႇၸႂ်လႆႈတၢင်းၶွႆႈယူႇ မီးၵေႃႉလဵဝ်ၵူၺ်း။ ယူႇၵႂႃႇယူႇမႃး ဢိူၺ်းၵေႃႉႁဝ်းၵေႃႈ ၽၢတ်ႇဢွၵ်ႇၵႂႃႇၸွမ်း ပၢႆးမၢၵ်ႈမီးၶဝ် ဢွၵ်ႇပႆတၢင်းမီးၵေႃႉလဵဝ်ၵူၺ်း။ ယႃႇပေထဵင်ၵႂၢမ်းၽွမ်ႉၸႂ်လႄႈ ၼွင်ႉႁၵ်ႉဢိူၺ်း။ ဢေႃႈၶႃႈ ၽဵင်းၵႂၢမ်းပိူၼ်ႈတၵ်းမၢဝ်ႇလူင်။ ဢေႃႈၶႃႈ ဢေႃႈ တေဝႃႈပဵၼ်ၶႃႈ ၽဵင်းၵႂၢမ်းတီႈထွမ်ႇယဝ်ႉၵေႃႈ မီးတီႈပွင်ႇၵႂၢမ်းမႂ်ႇၶႃႈၼေႃႈ။ ၽဵင်းၵႂၢမ်းႁူဝ်ၼႆႉ ပီႈၸၢႆးသႅၼ်ၸွမ်ၾႃႉၶႃႈ တႅမ်ႈဢွၵ်ႇမႃးယဝ်ႉၵေႃႈ ႁွင်ႉ တေလႆႈဝႃႈ ဢေႃႈၶႃႈ ဢေႃႈၶႃႈ ၸႂ်ႈၶႃႈ။ ႁဵတ်းႁိုဝ်လႄႈ ၶုၵ်းၸႂ်လႆႈသေ လႆႈဝူၼ်ႉဢွၵ်ႇသေ တႅမ်ႈၽဵင်းၵႂၢမ်းႁူဝ်ၼႆႉမႃးၶႃႈ။ ဢေႃႈၶႃႈ ၼႂ်းဢၼ်ၼႆႉ ႁဝ်းဝႃႈ ၶႃႈၽႅဝ်တီႈတႃႈၵုင်ႈႁေ တေၵႂႃႇဢတ်းၵႂၢမ်းၶႃႈၼေႃႈ။ ဢတ်းၵႂၢမ်းႁေၵေႃႈ ဝၼ်းမိူၼ်ၶႂ်ႈ ႁဝ်းဢဝ်တဵၵ်းသတူႇတီႇဢူဝ်ႇဝႆႉၼႆ မိူဝ်ႈၼႆႉလႆႈယဝ်ႉႁေၵေႃႈ မၢင်ပွၵ်ႈသမ်ႉၶိုၼ်းလႆႈပႂ်ႉထႅင်ႈ 1 ဝူင်ႈ ၸိူင်ႉၼၼ်ၶႃႈၼေႃႈ။ 1 ဝူင်ႈ ၸင်ႇၶိုၼ်းလႆႈတဵၵ်းမၼ်းထႅင်ႈ မၼ်းလႆႈပႂ်ႉဝႆႉၸိူင်ႉၼၼ်။ မၢင်ပွၵ်ႈၵေႃႈယူႇ ဢၼ်ႁဝ်းမိူဝ်ႈႁဝ်းႁဵတ်းၵႂၢမ်းၼႆႉ မၢင်ပွၵ်ႈၵေႃႈၸႂ်တူၵ်း ၵေႃႈဢမ်ႇႁဵတ်းၵၢၼ်တီႈႁိူၼ်းၼႆ မႃးႁဵတ်းႁွင်ႉၵႂၢမ်းၼႆႉၼႃႇ ၸွင်ႇမၼ်းမႅၼ်ႈယူႇၼႆ ၼႆ မၢင်ပွၵ်ႈၵေႃႈပဵၼ်ၵေႃႈၶႃႈၼႃႇ။ ၸႂ်ႈ ၵူၺ်းၼႃႇ ဝႃႈႁိုဝ်မႃးၵေႃႈလီ ဢၼ်ၼႆႉၵေႃႈ ႁဝ်းဝႃႈ ၽဵင်းၵႂၢမ်းတႆးႁဝ်းၼႆႉၵေႃႈ ႁဝ်းဝႃႈႁဵတ်းၵၢၼ် ၽဵင်းတႆးႁဝ်းၼၼ်ႉၶႃႈၼေႃႈ ႁဝ်းဝႃႈ ပၢႆးမွၼ်းတႆးႁဝ်းၼႆႉၵေႃႈ မၼ်းၵေႃႈမႅၼ်ႈယူႇၼႆၼေႃႈ ႁဝ်းပၼ်ၶၢဝ်းယၢမ်းမၼ်းႁေ မႃးႁဵတ်းၼႆႉၵေႃႈ ယုမ်ႇယမ်မႃးၵေႃႈ မၼ်းပဵၼ်ၵၢၼ်လီ မၼ်းတေမီးၽွၼ်းလီၼႆ ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈ ဢၼ်ၼႆႉၵေႃႈ ၶႃႈၵေႃႈ ဝူၼ်ႉ တေတႅမ်ႈသင်ၼႆ ၶၢဝ်းၼၼ်ႉၵေႃႈ သွၼ်ဝႆႉဝႃႈ တေပဵၼ် မၢဝ်ႇလူင်ၼေႃႈ ၶဝ်ဝႃႈ မၢဝ်ႇလူင် ပႆႇမီးၼႃႈႁိူၼ်း ၶၢဝ်းၼၼ်ႉ တေဝႃႈ မီးၵေႃႉႁၵ်ႉၼေႃႈ။ ၵေႃႈမႃး တႆးၵေႃႉၸိူဝ်းၼႆႉၵေႃႈ တႄႇၼႃႈႁိူၼ်းၵႂႃႇ ႁင်းၽႂ်ႁင်းမၼ်းၼၼ်ႉၼႃႇ။ ဝႃႈတႄႇၼႃႈႁိူၼ်းၵႂႃႇ ႁင်းၽႂ်ႁင်းမၼ်းၼႆၵေႃႈ ဝႃႈၸိူဝ်းတႄႇၼႃႈႁိူၼ်းၵေႃႈ ပိူၼ်ႈဝႃႈဢမ်ႇပေႃးဢွၵ်ႇမႃးၼႄၶဝ်ၼႃႇ မႃးပွၵ်ႈၵႂႃႇၼၼ်ႉၵေႃႈ ႁဝ်းဝႃႈဝူၼ်ႉ ၼႂ်းၵၢင်ၸႂ်ႁဝ်း ဢၼ်ၼၼ်ႉ ႁဝ်းတူဝ်ႁဝ်းထူပ်းယူႇၸိူင်ႉၼၼ်ၼႃႇ။ တႅမ်ႈဢွၵ်ႇမႃး ဢဝ်ၶဝ်ဝႃႈ ၶႂ်ႈတႄႇၼႃႈႁိူၼ်းၼေႃႈ ပေႃးဝႃႈ မိူၼ်ၶႂ်ႈ ပေႃးဢွၵ်ႇၵႂႃႇပီၼႆႉ ပေႃးလႆႈပဵၼ်ပွႆးႁႃးတႄႉ တေ တေလီၼေႃႈ။ ၶဝ်ဝႃႈ ပီလႂ်ပီလႂ်ၵေႃႈ ပဵၼ်ၵႂႃႇပွႆးပိူၼ်ႈၼႆၶႃႈၼေႃႈ။ ပွၵ်ႈၼႆႉတႄႉ ႁႂ်ႈမၼ်းပဵၼ်ပွႆးႁႃးသေလႄႈၼႆ ၸိူင်ႉၼၼ်ၶႃႈၼေႃႈ။ ၶႃႈၵေႃႈဝူၼ်ႉ မိူၼ်ၶႂ်ႈဝႃႈ ၶႂ်ႈတိုၵ်းသူၼ်းဢၼ် ၼွင်ႉယိင်းႁဝ်းၼၼ်ႉၶႃႈၼေႃႈ။ ဢေႃႈ ၶႃႈ ၸင်ႇလႆႈတႅမ်ႈဢွၵ်ႇမႃးၼႆၶႃႈ။ ၶႃႈ တေလႆႈဝႃႈပဵၼ်ၽဵင်းၵႂၢမ်းတီႈႁွင်ႉ မၢၵ်ႇတူဝ်ၸဝ်ႈၵဝ်ႇၼႆၶႃႈ။ ယၢင်ႇလႂ်ၼႆၶႃႈ ၵေႃႈဝူၼ်ႉယူႇ ဢေႈ ၽဵင်းၵႂၢမ်းပိူၼ်ႈတၵ်ႉမၢဝ်ႇလူင် ၵေႃႈ ပီႈၸၢႆးသႅင်ၸွမ်ၾႃႉၼႆႉ ဢမ်ႇၸႂ်ႈမၢဝ်ႇလူင်လူးၼႃႇ မီးၼႃႈႁိူၼ်းဝႃႈ သင်သေၼႆႉၼေႃႈ။ ဢၼ်ၼၼ်ႉၵေႃႈ ႁွင်ႉမၢၵ်ႇၽႂ်သေၵေႃႉၵေႃႉႁႃႉၼႆ လွင်ႈဝူၼ်ႉယူႇၼႃႇၶႃႈ။ ဢေႃႈ ၶႃႈ ပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ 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 ၵမ်းၼႆႉ တေၶႂ်ႈယွၼ်းတွင်ႈထၢမ်ၶႃႈ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ၶၢဝ်းတီႈဢၼ် ပီႈၸၢႆးသႅင်ၸွမ်ၾႃႉႁဝ်းၶႃႈ ဢွၵ်ႇၶၢဝ်းတၢင်း လွင်ႈဢွၵ်ႇၶၢဝ်းတၢင်း လုၵ်ႉတီႈမိူင်းတႆး ၵႂႃႇတီႈမိူင်းထႆး ႁၢင်ႈၸိူဝ်းၼႆႉ ပဵၼ်ႁိုဝ်ၽွင်ႈၶႃႈ ၸွင်ႇမၼ်းယၢပ်ႇၶႃႈ ၸွမ်းတႃႈၸွမ်းတၢင်းႁႂ်ႈၼႆဢေႃႈ။ မိူဝ်ႈၶႃႈမႃးၼႆႉတႄႉ ဝၼ်းၶႃႈမႃးၼႆႉတႄႉ ႁဝ်းဝႃႈ တူဝ်မႃးငၢႆႈငႅမ်ႈၶႃႈ။ မႃးငၢႆႈငႅမ်ႈယူႇၼႆ မီးလွင်ႈယၢပ်ႇၽိုတ်ႇသင်ၵေႃႈၶႃႈၼေႃႈ။ ႁဝ်းဝႃႈ ဢၼ် သိုဝ်ႉမႃးႁိူဝ်းမိၼ်ၼႆႉ မႃးၼႆႉၵေႃႈ ဢၼ်ထိုင်တီႈပၢင်ႁိူဝ်းမိၼ်ၸိူဝ်းၵေႃႈ မီးပၼ်ႁႃသင်ၶႃႈၼေႃႈ။ ၶႃႈ ၽႅဝ်မႃးလီလီငၢမ်းငၢမ်းၶႃႈၼေႃႈ။ တေႃႈလဵဝ်ၼႆႉ ဢွၼ်တၢင်း မီးႁိူဝ်းမိၼ်လုၵ်ႉတီႈမၼ်းတလေး မႃးႁွတ်ႈၵဵင်းမႆႇၶႃႈၼေႃႈ။ တေႃႈလဵဝ် သမ်ႉမီးၼႆ လႆႈလုၵ်ႉတီႈမၼ်းတလေးႁႄ မိၼ်ႁိူဝ်းမိၼ် ၶီႇႁိူဝ်းမိၼ်ၵႂႃႇတီႈမိူင်းၵွၵ်ႇ ယဝ်ႉၵေႃႈ လုၵ်ႉတီႈမိူင်းၵွၵ်ႇ ၶိုၼ်းမႄးသိုပ်ႇမႃးတီႈၵဵင်းမႆႇၼႆၶႃႈၼေႃႈ။ မၼ်းတေႁိူဝ်းတၢင်းဢိတ်းၶႃႈၼေႃႈ။ ၶႃႈ ပွင်ႇဝႃႈ ၶၢဝ်းတၢင်းၵေႃႈ ၶႅမ်ႉလႅပ်ႈလီ။ ဢေႃႈၶႃႈ လွင်ႈဝီႇသႃႇ လွင်ႈႁၢင်ႈၸိူဝ်းၼႆႉၵေႃႈ ဢမ်ႇမီးလွင်ႈၶွင်ႉၶႃႈ။ ဢမ်ႇမီးလွင်ႈသင်ၶႃႈ။ ဢေႃႈ ၶႃႈ တေႃႈလဵဝ်ၼႆႉၵေႃႈ ၶဝ်ၵေႃႈပၼ်ဝီႇသႃႇမၼ်း ၼႂ်းတီႈ ၼႂ်း ၶဝ်ႈမႃးၼႂ်းလိူၼ်ၼႆႉၵေႃႈ ၶဝ်ဝႃႈ လႆႈ 45 ဝၼ်းၼႆၶႃႈၼႃႇၼေႃႈ။ ဢၼ် မၼ်းၾရီးၼၼ်ႉၼႃႇၶႃႈ။ ဢွၼ်တၢင်းလႆႈ 14 ဝၼ်းၶႃႈၼႃႇၼေႃႈ။ ဢေႃႈ။ ဢေႃႈ ပွင်ႇဝႃႈ လႆႈငိၼ်းဝႃႈၸိူင်ႉၼႆၶႃႈ။ လႆႈ 45 ဝၼ်းၼေႃႈ။ ဢေႃႈ ဢေႃႈ။ ပွင်ႇဝႃႈ မိူၼ်ၸိူင်ႉၼင်ႇ ပေႃးႁဝ်းမီးၽၢတ်ႉသပွတ်ႉ ႁဝ်းမီးၽၢတ်ႉသပွတ်ႉဢႃႈ ႁဝ်းတေဢွၵ်ႇၶၢဝ်းတၢင်းၵႂႃႇၼႆၵေႃႈ ႁဝ်းၵေႃႈၵႂႃႇသိုဝ်ႉ မၢႆႁိူဝ်းမိၼ်ႁေ ႁဝ်းၵေႃႈၵႂႃႇလႆႈၵမ်းလဵဝ်။ ဢေႃႈၶႃႈ။ လူဝ်ႇၵႂႃႇတီႈလုမ်းတၢင်ႇ လူဝ်ႇႁဵတ်းသင်ႁႂ်ႈမဵဝ်းၶႃႈၼေႃႈ။ ဢမ်ႇလူဝ်ႇသင်ၶႃႈ။ ၵူၺ်းဝႃႈ ဢၼ်မၼ်းတေလႆႈသိုဝ်ႉ ဢၼ်မၢႆႁိူဝ်းမိၼ် တင်းၵႂႃႇတင်းမႃးၼၼ်ႉၶႃႈၼႃႇၼေႃႈ။ ဢေႃႈ ဝၼ်းလႂ်ႁဝ်းတေၵႂႃႇ ယဝ်ႉၵေႃႈ ဝၼ်းတေပွၵ်ႈမိူဝ်းၶိုၼ်း တေၽႅဝ်ၼႆႉ ၼႂ်းမိူင်းမၢၼ်ႈၼႆႉ ဝၼ်းလႂ်ၼႆႉ ၸိူင်ႉၼၼ် လႆႈပၼ်ၸိူင်ႉၼၼ်ၵူၺ်းၶႃႈၼႃႇၼေႃႈ။ ဢေႃႈ ပေႃးဝႃႈလႆႈသိုဝ်ႉႁိူဝ်းမိၼ်ဝႆႉသွင်ဢၼ်ၼၼ်ႉၵူၺ်းၶႃႈ။ ဢေႃႈ ၶႃႈ ၶႃႈ လႆႈဝႃႈမီးလွင်ႈငၢႆႈလူင်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈဢွၵ်ႇမိူင်းတႆး မိူင်းႁူမ်ႈတုမ်ယဝ်ႉ ႁိူဝ်းဝိၼ်ၼႆႉ ဝိၼ်ၶဝ်ႈမိူင်းထႆးယဝ်ႉၼႆႉ ႁဝ်းၶႃႈၵေႃႈတေႁၼ်ဝၢၼ်ႈပိူၼ်ႈ ဝဵင်းပိူၼ်ႈ မိူင်းပိူၼ်ႈၼႆႉ ၼႂ်းဢူၵ်းၼႂ်းၸႂ်ၼႆႉ ပဵၼ်ႁိုဝ်ၽွင်ႈၶႃႈ ၽူႈႁၼ်ဝၢၼ်ႈမိူင်းပိူၼ်ႈၼႃႇ။ ဢေႃႈ ႁဝ်းဝႃႈ တေဝႃႈႁိုဝ် ႁဝ်းဢမ်ႇလႆႈဢွၵ်ႇတၢင်းႁိုင်ၶႃႈၼႃႇၼေႃႈ။ ၵူၺ်းၼႃႇ ပေႃးႁဝ်းလႆႈဢွၵ်ႇတၢင်းၼႆႉ မၢင်ပွၵ်ႈၵေႃႈ မၼ်းပဵၼ်ၸႂ်လွတ်ႈလႅဝ်းလီၶႃႈၼႃႇ။ ၸႂ်လွတ်ႈလႅဝ်းလီၼႆႉ တၢင်ႇမဵဝ်းႁဝ်း ဢမ်ႇပေႃးလႆႈဝူၼ်ႉၼၼ်ႉၶႃႈၼႃႇၼေႃႈ။ ႁဝ်းဝႃႈ ဢၼ်ၸႂ်ၶႂ်ႈဝူၼ်ႉသင်ၼႆၵေႃႈ မိူၼ်ၶႂ်ႈလွင်ႈၽဵင်းၵႂၢမ်းႁိုဝ်သင်ၼႆၵေႃႈ မၼ်းလႆႈဝူၼ်ႉလွတ်ႈလွတ်ႈလႅဝ်းလႅဝ်း ၸိူင်ႉၼၼ်ၶႃႈၼႃႇ။ ဢေႃႈ မိူၼ်ၸိူင်ႉၼင်ႇဝႃႈ လွင်ႈယူႇ လွင်ႈၵိၼ် လွင်ႈၵႂႃႇ လွင်ႈပႆ လွင်ႈၾိင်ႈႁိတ်ႈႁွႆးပိူၼ်ႈ လွင်ႈၶိုၼ်ႈယႂ်ႇပိူၼ်ႈ သင်သင်ၸိူဝ်းၼႆႉ ႁၼ်ယဝ်ႉၶႃႈလူး ၼႂ်းၸႂ်ၼႆႉပဵၼ်ႁိုဝ်ၽွင်ႈ။ ၼႂ်းၸႂ်ၼႆႉတႄႉ ၶႂ်ႈႁႂ်ႈမိူင်းႁဝ်းၵေႃႈ ပဵၼ်ၸိူင်ႉၼၼ်ၶႃႈၼႃႇၼေႃႈ။ ပေႃးမိူင်းႁဝ်း ဝၢၼ်ႈမိူင်းႁဝ်းလီၼႆၵေႃႈ မၼ်းၵေႃႈတေၶိုၼ်ႈယႂ်ႇ မိူၼ်ပိူၼ်ႈၶႃႈၼႃႇၼေႃႈ။ ႁဝ်းၶႂ်ႈမွင်းႁၼ်ၵေႃႈၶႃႈၼေႃႈ ဢၼ်မိူင်းႁဝ်း ဝၢၼ်ႈမိူင်းႁဝ်းၶိုၼ်ႈယႂ်ႇ မိူဝ်ႈသုင်ၼၼ်ႉၼႆၵေႃႈ မွင်းႁၼ်ယူႇၶႃႈ။ ဢေႃႈ။ ဢေႃႈ ၶႃႈ ၶႃႈ။ မိူၼ်ၸိူင်ႉ ပီႈၸၢႆးသႅၼ်ၸွမ်ၾႃႉၶႃႈ ႁွတ်ႈထိုင်ၵႂႃႇတီႈဝဵင်းၵဵင်းမႆႇၶႃႈၼေႃႈ၊ မိူၼ်ၸိူင်ႉဝႃႈ ႁၼ်လွင်ႈသိင်ႇဝႅတ်ႉလွမ်ႉ လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ ႁၢင်ႈၸိူဝ်းၼႆႉယဝ်ႉၼႆ ႁၼ်ထိုင်ဝႃႈ လွင်ႈဢီႈသင်ၽွင်ႈ တီႈဢၼ်ႁဝ်းတေၸၢင်ႈဢဝ် ဢမ်ႇၼၼ်ၵေႃႈ ဢဝ်မႃးပဵၼ်တွၼ်ႈသွၼ်ႁေၵေႃႈ ဢဝ်မႃးၸႂ်ႉတိုဝ်းမိူင်းႁဝ်း ဝႃႈသင်ဝႃႈၸိူင်ႉၼႆၼႆၶႃႈ၊ မီးၸိူင်ႉႁိုဝ်ၶႃႈ။ ဢေႃႈ ဢၼ်ၼၼ်ႉတႄႉ ပေႃးဝႃႈတႅၵ်ႈတၢင်ႇႁဝ်းၼၼ်ႉတႄႉ မၼ်းၵေႃႈ တေဝႃႈႁိုဝ် ႁဝ်းၼႂ်းတႃႁၼ်ၶႃႈၼေႃႈ၊ မၼ်းၵေႃႈ ၶႅမ်ႉၼႅပ်ႈ ႁိုဝ် တီႈမိူင်းႁဝ်းၶႃႈၼႃႇၼေႃႈ။ ႁဝ်းၵေႃႈ မုင်ႈမွင်းမႃး မိူၼ်ၶႂ်ႈပီႈၼွင်ႉႁဝ်း ပေႃးဝၢၼ်ႈမိူင်းလီမႃးၵေႃႈ ပွၵ်ႈမႃး တၢင်းႁဝ်း ၶိုင်သၢင်ႈႁၢင်ႈပွင် ၵူၼ်းဝၢၼ်ႈမိူင်းႁဝ်း လီလီငၢမ်းငၢမ်းၼၼ်ႉၶႃႈၼေႃႈ၊ ၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈၼႃႇၼေႃႈ။ ၶႃႈ။ ပွင်ႇဝႃႈ ႁွတ်ႈထိုင်ၵဵင်းမႆႇပုပ်ႉၵေႃႈ လႆႈႁၼ်ပီႈၼွင်ႉတႆးတီႈၵဵင်းမႆႇ ၼမ်ႁႅင်းၼႃႇ။ ၸင်ႇလႆႈၵေႃႈ ၶႂ်ႈႁွင်ႉပီႈၼွင်ႉတႆး မိူဝ်းပွၵ်ႈၶိုၼ်းမိူင်းတႆးၼႆႉၼေႃႈ မႅၼ်ႈၶႃႈ။ ဢေႃႈ ၸႂ်ႈၶႃႈ။ ဢေႃႈ ၶႃႈ ပဵၼ်ႁဵတ်းၼၼ်ၶႃႈၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ ပီႈၸၢႆးသႅၼ်ၸွမ်ၾႃႉၶႃႈ တီႈဢၼ်ဝႆႉၶၢဝ်းယၢမ်းသေၵေႃႈ မႃးႁူမ်ႈၼႂ်းတွၼ်ႈလၢႆးၵၢၼ်ႁဝ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ တွၼ်ႈတႃႇပီႈၼွင်ႉၶႃႈ တီႈ ဢေႃႈၶႃႈ ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ပီႈၸၢႆးသႅၼ်ၸွမ်ၾႃႉၵေႃႈ တေယူႇၼႂ်းမိူင်းထႆးၼႆႉ လၢႆလၢႆဝၼ်းယူႇၶႃႈၼေႃႈ။ ပေႃးဝႃႈပီႈၼွင်ႉ ၽူႈပၼ်ႁႅင်းၶႃႈ ၶႂ်ႈႁူပ်ႉ ၶႂ်ႈထူပ်း ၶႂ်ႈပၼ်ႁႅင်း ပီႈၸၢႆးသႅၼ်ၸွမ်ၾႃႉႁဝ်းၼႆႉ တေၸၢင်ႈၵႂႃႇႁူပ်ႉထူပ်းလႆႈတီႈလႂ်ၽွင်ႈၶႃႈ။ ဢေႃႈၶႃႈ မႃးႁူပ်ႉတီႈယၢင်ႇၵေႃႈ တီႈၶႃႈႁဝ်း တီႈႁွင်ႈၵႂၢမ်းၼႆႉ တီႈမီႇၶဵဝ်ၶႃႈၼႃႇ။ မႄႈၸူႉၼႆႉၶႃႈၼေႃႈ။ မီႇၶဵဝ် မႄႈၸူႉၼႆႉ တီႈမီးပၢင်မူၼ်ႈသိူဝ်းႁဝ်း ဝၼ်းထီႉ 9 ၶႃႈၼႃႇၼေႃႈ။ ပေႃးဝၼ်းၼၼ်ႉမႃး ႁပ်ႉႁွင်းထိုင်ပီႈၼွင်ႉၶဝ် မႃးပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ မႃးထၢႆႇၶႅပ်းႁၢင်ႈၸွမ်းၵေႃႈလႆႈၶႃႈၼႃႇၼေႃႈ။ ပေႃးဝႃႈ မႃးႁူပ်ႉထူပ်းၵၼ် ႁူပ်ႉၺႃးၵၼ်တီႈၼၼ်ႈၶႃႈၼႃႇၼေႃႈ။ မႃးမူၼ်ႈၽဵင်းၵႂၢမ်းၸွမ်းၵၼ်ၼၼ်ႉၶႃႈၼႃႇ။ ဢေႃႈ ၶႃႈ ဢေႃႈၶႃႈ ၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ။ ဢေႃႈၶႃႈ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆႉၵေႃႈ ယိၼ်းၸူမ်းထိုင်ပီႈၸၢႆးသႅၼ်ၸွမ်ၾႃႉၶႃႈ တီႈဢၼ်ႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တီႈႁွင်ႈပွႆႇသဵင်ၽူႈတွႆႇႁွၵ်ႈၶႃႈသေလႄႈၼႆႉ မႃးပၼ်ႁဝ်းၶႃႈလႆႈတွင်ႈလႆႈထၢမ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ပီႈၸၢႆးသႅၼ်ၸွမ်ၾႃႉၶႃႈၼႆႉ ပဵၼ်ၵူၼ်းတီႈလႂ် လုၵ်ႉတီႈလႂ်မႃး ႁွင်ႉၽဵင်းၵႂၢမ်းမိူဝ်ႈလႂ်ၸိူင်ႉႁိုဝ်ၼႆၵေႃႈ ဢၼ်ၼႆႉၵေႃႈ ႁဝ်းၶႃႈလႆႈတွင်ႈထၢမ်ဝႆႉၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်းၼႆႉၵေႃႈ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈထႅင်ႈယူႇၼႆ ၶႅၼ်းတေႃႈ သိုပ်ႇပႂ်ႉႁပ်ႉထွမ်ႇပၼ်ႁႅင်းသေၵမ်းၼႆၶႃႈဢေႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ လႆႈမႃးဢုပ်ႇတင်းဢၼ် ၼၢင်းသၢႆမွၵ်ႇၶဝ် မႃးၶဝ် တီႈၽူႈတွႆႇႁွၵ်ႈၼႆႉ တီႈၼႆႈၼႆႉ တီႈလုမ်းၼႆႉၼေႃႈ။ ပေႃးဝႃႈ ယိၼ်းၸူမ်း လႆႈမႃးႁူပ်ႉထူပ်း လႆႈမႃးဢုပ်ႇလၢတ်ႈၼႄ လွင်ႈဢၼ်ၶႃႈၶဝ် တေမႃးမူၼ်ႈၸႂ်ပွႆး တေမႃးမူၼ်ႈၸႂ်ပွႆးၼႆႉၶႃႈၼေႃႈ။ မူၼ်ႈၸႂ်ၽဵင်းၵႂၢမ်းၼႆႉၼႆ ႁပ်ႉႁွင်းထိုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ဢၼ်လႂ်ၶိုၼ်ႈယႂ်ႇမႂ်ႇသုင် ယူႇလီၵတ်းယဵၼ်သိူဝ်းသႃႇၵူႈၵေႃႉၶႃႈ။ ဢေႃႈၶႃႈ ၼႂ်းတွၼ်ႈလိုၼ်းသုတ်းၼႆႉၶႃႈ ယွၼ်းႁႂ်ႈပီႈၸၢႆးသႅၼ်ၸွမ်ၾႃႉၶႃႈ မူၼ်ႈၸႂ်ပၼ်ၽဵင်းၵႂၢမ်းထႅင်ႈႁူဝ်ၼိုင်ႈ ၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈသေ ဢွၼ်တၢင်းတီႈႁဝ်းၶႃႈ တေၽၢၵ်ႇယၢၼ်ၵၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈတေဢဝ်တင်းၵႂၢမ်းမၼ်း ႁွင်ႉၸိုဝ်ႈဝႃႈ ႁဝ်းႁၵ်ႉသူ ၼၼ်ႉၶႃႈၼေႃႈ။ မူၼ်ႈၸႂ်ပၼ် ၶႃႈ။ မိူဝ်ႈၼႆႉၵေႃႈဝႃႈႁၵ်ႉ မိူဝ်ႈလႂ်ၵေႃႈတိုၼ်းႁၵ်ႉ သူၼွင်ႉၼႆႉပဵၼ်ၼၢင်းၽီပၢၼ်ၸၢႆးဢိူၺ်း။ ၶႂ်ႈယၢၵ်ႈတူၺ်းၵူႈယၢမ်း ဢမ်ႇပၼ်ႁႂ်ႈၽၢတ်ႇၼႂ်းတႃ ၼႃႈယုမ်ႇႁၢင်ႈလီ ၼွင်ႉပၼ်ပီႈသိူဝ်းၸႂ်။ မိူဝ်ႈလႂ်ၵေႃႈၶႂ်ႈမီးၸွမ်း ႁိမ်းၶၢင်ႈသူပၼ်ႁႅင်းၸႂ် ႁႂ်ႈၼၢင်းမူၼ်ႈသိူဝ်းလႆႈယုမ်ႇဝႆႉၵူႈၶၢဝ်းယၢမ်း။ ႁူဝ်ၸႂ်တႄႇမၼ်းၵႂၢမ်းႁၵ်ႉ ဝႆႉသႄႉၸႃႇမၼ်းၵိုမ်းဢိူဝ်ႈ။ ယုမ်ႇၵႂၢမ်းၼႂ်းဢူၵ်းၸႂ် ၶႂ်ႈယွၼ်းလႃႈသၢမ်ၶေႃႈ ႁဝ်းႁၵ်ႉသူ ႁဝ်းႁၵ်ႉသူ ႁဝ်းႁၵ်ႉသူ။